မႃးတင်းသဵင်ႈၼႆၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ ၶႃႈႁဝ်းတေမႃးၼႄပၼ် ဢႅပ်ႉဢၼ်ၶႃႈႁဝ်းလႆႈၵပ်းသိုပ်ႇပၼ်ဢူၺ်းၵေႃႉၶဝ်ၵႂႃႇၼၼ်ႉ ၸွင်ႇမၼ်းလႆႈငိုၼ်းတႄႉၼႆၶႃႈၼေႃႈ။ ၼႆၶႃႈၼေႃႈ ၸွင်ႇမၼ်းထုၵ်ႇလႆႈတႄႉၼႆၶႃႈၼေႃႈ။ ဝၼ်းမိူဝ်ႈၼႆႉ ၶႃႈတေမႃးၼႄပၼ် ယဝ်ႉၵေႃႈတေမႃးၼႄပၼ်ဢူၺ်းၵေႃႉၶဝ် လၢႆးၶျႅၵ်ႉပၼ်းၶျီးမၼ်းၼႆၶႃႈၼေႃႈ။ ၼႄပႃးလၢႆးၶျႅၵ်ႉပၼ်းၶျီးမၼ်း ဝၼ်းမိူဝ်ႈၼႆႉၼႆၶႃႈၼေႃႈ။ ပေႃးဢူၺ်းၵေႃႉၶဝ်ဢဵၼ်တဵမ်ယဝ်ႉၼႆၵေႃႈ ၵႂႃႇထုၵ်ႇလႆႈၼႆၶႃႈၼေႃႈ။ ဢၼ်ၼႆႉၶႃႈၼေႃႈ ၼႆၶႃႈၼေႃႈ ဢၼ်ၶႃႈလႆႈထုၵ်ႇၵႂႃႇ မိူဝ်ႈဝၼ်းထီႉ 20 ၶႃႈၼေႃႈ။ ၶႃႈလႆႈထုၵ်ႇၵႂႃႇ ၸွင်ႇငိုၼ်းမၼ်းၶဝ်ႈတႄႉ ဢမ်ႇၶဝ်ႈတႄႉၼႆၶႃႈၼေႃႈ။ ၼႆၶႃႈၼေႃႈ ၼႆၶႃႈၼႃႇ ၶႃႈထုၵ်ႇၵႂႃႇၶႃႈၼေႃႈ။ ပေႃးၶႃႈတူၺ်းငိုၼ်း ႁဝ်းၶႃႈထုၵ်ႇ ႁဝ်းၶႃႈတေတူၺ်းလႆႈလႄႈ တူၺ်းလႆႈၼႆၶႃႈၼေႃႈ။ ၼႆၶႃႈၼေႃႈ တႄႉၶဝ်ႈလႆႈၼႆၶႃႈၼေႃႈ ၶႃႈထုၵ်ႇ ၼႆၶႃႈၼေႃႈ။ ဢၼ်ၼႆႉၶႃႈၼေႃႈ တၢင်းၼိူဝ်ၼႆႉၶႃႈၼႃႇ ၶႃႈထုၵ်ႇ 105 ဝၢတ်ႇၼႆၶႃႈၼေႃႈ။ 105 ဝၢတ်ႇတႄႉ မၼ်းၵေႃႈ ၶဝ်ၵေႃႈတေၼုၵ်ႉၵႃႈဢီႈသင်ၼႆၵေႃႈ တေၶဝ်ႈမႃး 99 ဝၢတ်ႇသေၼႆၶႃႈၼေႃႈ။ တဵမ် 100 ၶႃႈၼႃႇ ၶႂ်ႈၼုၵ်ႉ 5% ၶဝ်ဝႃႈၼႆၶႃႈၼေႃႈ။ ၼႆၶႃႈၼေႃႈ ၶႃႈလႆႈထုၵ်ႇဝႆႉၶႃႈၼေႃႈ။ ၼႆၶႃႈၼႃႇ ၵေႃႈထုၵ်ႇလႆႈတႄႉယူႇၼႆၶႃႈၼေႃႈ။ ပေႃးဢူၺ်းၵေႃႉၶဝ်ႁဵတ်းၶႃႈၼေႃႈ လႆႈၵႃႈတၢင်းၵိၼ်ၶႃႈၼေႃႈ။ ဢၼ်ၼႆႉၶႃႈၼႃႇ ႁဝ်းၶႃႈၵေႃႈလႆႈၾရီးၾရီးၶႃႈၼေႃႈ။ ၼႆၶႃႈ ယဝ်ႉၵေႃႈ ၶႃႈထုၵ်ႇၶႃႈၼေႃႈ မၼ်းၵေႃႈဢမ်ႇၶဝ်ႈၵမ်းလဵဝ်ၶႃႈၼေႃႈ။ မၼ်းတေၶဝ်ႈတၢင်း 1 ဝၼ်းၶႃႈၼႃႇ ၼႆၶႃႈၼေႃႈ။ ၶဝ်ႈထႅင်ႈဝႆႉၶႃႈၼႃႇ မၼ်းၶဝ်ႈဝၼ်းထီႉ 20 ဝၼ်းထီႉ 21 ၶႃႈၼေႃႈ။ ဝၼ်းထီႉ 21 ၶဝ်ႈထုၵ်ႇဝၼ်းထီႉ 20 10 မူင်းၵၢင်ၶိုၼ်းၶႃႈၼေႃႈ။ ၶဝ်ႈထုၵ်ႇၶႃႈၼႃႇ ယဝ်ႉၵေႃႈ မၼ်းၶဝ်ႈဝၼ်းထီႉ 21 ၶွႆႈႁပ်ႉ 10 မူင်းၵၢင်ၼႂ်ၶႃႈၼေႃႈ။ ၼႆၶႃႈၼႃႇ တၢင်းလၢႆၸူဝ်ႈမူင်းၶႃႈၼေႃႈ။ 10 11 ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၸဵတ်း ပႅတ်ႇ ၵဝ်ႈ 10 11 ၸူဝ်ႈမူင်းၶႃႈၼေႃႈ။ ၶႂ်ႈတဵမ် ၶႂ်ႈထိုင် 12 ၸူဝ်ႈမူင်းၶႃႈၼေႃႈ။ ၼႆၶႃႈၼေႃႈ ၶႃႈတင်း 12 ၸူဝ်ႈမူင်း ၸိူင်ႉၼႆၶႃႈၼေႃႈ။ ငိုၼ်းၵေႃႈၶဝ်ႈၶႃႈၼေႃႈ။ ပေႃးႁဝ်းၶႃႈသႂ်ႇ မၢႆပၼ်းၶျီးၶႃႈမၢၼ်ႇ သႂ်ႇၸိုဝ်ႈပၼ်းၶျီးၶႃႈမၢၼ်ႇ ၼႆၶႃႈၼေႃႈ။ ၼႆၶႃႈၼေႃႈ ၵေႃႈထုၵ်ႇလႆႈတႄႉယူႇၼႆၶႃႈၼေႃႈ။ ပေႃးဢူၺ်းၵေႃႉၶဝ်ၶႂ်ႈႁဵတ်းၶႃႈၼႃႇ ႁဵတ်းၾရီးၾရီးၶႃႈၼႆၼေႃႈ။ ဢၼ်ၼႆႉဢမ်ႇလႆႈလူင်းတိုၼ်းၶႃႈၼေႃႈ။ ပေႃးဝႃႈၶႂ်ႈလူင်းတိုၼ်းၵေႃႈလႆႈၼႆၶႃႈ ၵမ်ႈၶၢင်ႈၶိုၼ်းလၢတ်ႈၼႆၵေႃႈ ၶေႃထႅင်ႈၵမ်းၼိုင်ႈၶႃႈ။ ပေႃးဝႃႈၶႂ်ႈလူင်းတိုၼ်းၼႆ ႁဵတ်းၵေႃႈ တေလႆႈၼမ်လိူဝ်သေၼႆႉဢိတ်းၼိုင်ႈၼႆၶႃႈၼေႃႈ။ ပေႃးဝႃႈမီးတိုၼ်းၼႆၶႃႈၼေႃႈ။ ဢၼ်ၼႆႉၶႃႈၼေႃႈ ဢၼ်ၼႆႉၶႃႈ တေမႃးၼႄပၼ်လၢႆးၶျႅၵ်ႉပၼ်းၶျီးမၼ်းၶႃႈၼေႃႈ။ ၵမ်းၼႆႉၶႃႈၼေႃႈ လၢႆးၶျႅၵ်ႉပၼ်းၶျီးမၼ်းတႄႉ ဢမ်ႇယၢပ်ႇၶႃႈၼေႃႈ။ ပေႃးဝႃႈဢူၺ်းၵေႃႉၶဝ်ၶဝ်ႈမႃးၼႂ်းၼႃႈၼႆႉၶႃႈၼႃႇ တေမီးယူႇသီႇမေႇၼူး ႁႃႈမေႇၼူးၶႃႈၼေႃႈ။ ၼိုင်ႈၶႃႈၼေႃႈ သွင်ၶႃႈၼေႃႈ တေမီးသွင်ၶႃႈၼေႃႈ ၵမ်းၶႃႈၼႃႇ သၢမ် သီႇ ႁႃႈ ၼႆၶႃႈၼေႃႈ။ ပႃးႁၢင်ႈၵူၼ်းၼႆၶႃႈၼႃႇ ၶဝ်ႈမႃးၼႂ်းပဵၼ်ႁၢင်ႈၵူၼ်းၼႆၶႃႈ။ ယဝ်ႉၵေႃႈ ၶဝ်ႈမႃးၼႂ်း ပေႃးဢၢၼ်ႇၼၼ်ႉၼႆၶႃႈၼေႃႈ ႁူၵ်း ၸဵတ်း ပႅတ်ႇ ၶႃႈၼေႃႈ။ ၼႂ်းထႅဝ်ၼႆႉၶႃႈၼေႃႈ ၶဝ်ႈတီႈၼႆႈၶႃႈၼေႃႈ ၶဝ်ႈတီႈၼႆႈၶႃႈၼႃႇ တီႈၼႆႈၶႃႈၼႃႇ တီႈပဵၼ်ႁၢင်ႈၵူၼ်းမိူၼ်ၵၼ်ၶႃႈၼေႃႈ။ ဢၼ်ၼႆႉၶႃႈၼေႃႈ ၶဝ်ႈတီႈၼၼ်ႈၶႃႈၼေႃႈ။ တၢၼ်ႇႁဝ်းၶႃႈတေၶျႅၵ်ႉပၼ်းၶျီးႁဝ်းၶႃႈ တၢၼ်ႇႁဝ်းၶႃႈတေႁပ်ႉငိုၼ်း ဢၼ်ႁဝ်းၶႃႈလႆႈၼၼ်ႉၼႆၶႃႈၼေႃႈ။ ယဝ်ႉၵေႃႈ တဵၵ်းဢၢၼ်ႇၶႃႈၼေႃႈ ၶႅပ်းႁၢင်ႈႁႂ်ႈႁဝ်းဢၢၼ်ႇၼပ်ႉဝႃႈၶႃႈၼေႃႈ ၼိုင်ႈ သွင် သၢမ် သီႇ ထႅဝ်သီႇၶႃႈၼေႃႈ ၼႆၶႃႈၼေႃႈ။ တဵၵ်းၶဝ်ႈၵႂႃႇၶႃႈ။ ပေႃးဝႃႈၶျႅၵ်ႉဝႆႉယဝ်ႉ မၼ်းၵေႃႈတေဢွၵ်ႇမႃးပဵၼ်ႁၢင်ႈၸိူင်ႉၼႆၶႃႈၼေႃႈ။ ၸိုဝ်ႈႁဝ်းၶႃႈဝႃႈႁိုဝ် မၢႆပၼ်းၶျီးႁဝ်းၶႃႈဝႃႈ ႁဝ်းၵေႃႈပဵၼ်ပၼ်းၶျီးလႂ်ၶႃႈၼေႃႈ။ မၼ်းၵေႃႈဢွၵ်ႇမႃးၸိူင်ႉၼႆၶႃႈၼေႃႈ။ ပေႃးပႆႇလႆႈၶျႅၵ်ႉၼႆၵေႃႈ တဵၵ်းၶဝ်ႈတီႈၼႆႈၶႃႈၼေႃႈ။ တဵၵ်းၶဝ်ႈၵႂႃႇၶႃႈၼေႃႈ။ ၼႆၶႃႈၼေႃႈ တဵၵ်းၶဝ်ႈၵႂႃႇၶႃႈ။ ဢေႃႈ ၼႆၶႃႈၼေႃႈ။ ပေႃးယဝ်ႉၵေႃႈ တေမႃး ၶဝ်တေမႃးၼႄမၢႆၽူင်းႁဝ်းၶႃႈ သမ်ႇပၵ်းဝႆႉၼၼ်ႉၼႆၶႃႈၼေႃႈ။ တၢင်းၼိူဝ်ၼၼ်ႉ တေပဵၼ်မၢႆၶၢမ်ႈမိူင်း မၢႆၶဝ်ႈမိူင်းႁဝ်းၶႃႈ မၢႆၽူင်းၼႆၶႃႈ။ မိူင်းထႆးၵေႃႈပဵၼ် 66 ၶႃႈၼေႃႈ။ ဢၼ်ၼၼ်ႉၼႃႇ ထႅဝ်သွင်ၼႆႉပဵၼ်မၢႆၽူင်းႁဝ်းၶႃႈၼႆၶႃႈၼေႃႈ။ ထႅဝ်သၢမ်ၼႆႉ ႁဝ်းၶႃႈတေလႆႈသႂ်ႇရႁတ်ႉ ဢၼ်မၢႆ ဢၼ်ၶဝ်သူင်ႇမႃးပၼ်ႁဝ်းၼၼ်ႉၼႆ ႁဝ်းၶႃႈတေယွၼ်းတီႈၼႆႈၶႃႈၼေႃႈ။ တဵၵ်းထႅဝ်ၼႆႉၶႃႈၼေႃႈ။ တဵၵ်းယွၼ်းၵႂႃႇၶႃႈ။ ၵမ်းၵေႃႈ ၶဝ်တေသူင်ႇမႃးၵူၵ်ႉသီႇတူဝ်ၶႃႈၼေႃႈ။ ႁဝ်းၶႃႈၵေႃႈသႂ်ႇမၢႆၵူၵ်ႉၼၼ်ႉ ႁဝ်းၵေႃႈၶဝ်ႈၵႂႃႇၶျႅၵ်ႉၼႆၶႃႈၼေႃႈ။ ၼႆၶႃႈၼေႃႈ။ ၼႆၶႃႈၼေႃႈ မႃးၶႃႈၼေႃႈ 1026 ၼႆၶႃႈၼေႃႈ။ 1026 ၼႆၶႃႈၼေႃႈ။ တဵၵ်းၶဝ်ႈၵႂႃႇၶႃႈ။ တိူင်းတႂ်ႈၼႆႉၵေႃႈ ၶဝ်ႈဢႆၶႃႈၼေႃႈ ၼႆၶႃႈၼေႃႈ။ ယဝ်ႉၵေႃႈ ႁဝ်းၶႃႈမႃးသႂ်ႇၸိုဝ်ႈၶႃႈၼေႃႈ တၢင်းၼိူဝ်ၼႆႉ ထႅဝ်ၼိုင်ႈၼႆႉ သႂ်ႇၸိုဝ်ႈဢၼ်ႁဝ်းၶႃႈသႂ်ႇဝႆႉတီႈပၼ်းၶျီးၶႃႈၼေႃႈ။ ၸိုဝ်ႈယဝ်ႉၵေႃႈ ၼၢမ်းသၵုၼ် ၶဝ်ဝႃႈၼၼ်ၶႃႈၼေႃႈ ထႆးၶဝ်ဝႃႈၼၼ်ၶႃႈၼေႃႈ။ ၼႆၶႃႈၼေႃႈ ဢၼ်ၼႆႉ ထႅဝ်ၼိုင်ႈၼႆႉ သႂ်ႇၸိုဝ်ႈႁဝ်းၶႃႈ သႂ်ႇပဵၼ် ၽၢႆႇထႆးၵေႃႈလႆႈ ၽၢႆႇဢင်းၵိတ်ႉၵေႃႈလႆႈၶႃႈၼေႃႈ။ ဢၼ်ၼႆႉၶႃႈၼေႃႈ ၵေႃႈထႅဝ်သွင်ၼႆႉ သမ်ႉသႂ်ႇပဵၼ်မၢႆပၼ်းၶျီးၶႃႈၼေႃႈ။ မၢႆပၼ်းၶျီးႁဝ်းၶႃႈ ပဵၼ်ဢီႈသင်ၼႆၶႃႈၼေႃႈ။ ထႅဝ်သၢမ်ၼႆႉ သမ်ႉသႂ်ႇ ႁဝ်းၶႃႈပဵၼ်ပၼ်းၶျီးဢၼ်လႂ်ၼႆၶႃႈၼေႃႈ။ ၼႆၶႃႈၼေႃႈ ထႅဝ်သၢမ်ၼႆႉ ၶႃႈတေႁႂ်ႈႁဝ်းၶႃႈ လိူၵ်ႈၶဝ်ႈႁႂ်ႈၼႆၶႃႈၼေႃႈ။ ႁဝ်းၶႃႈပဵၼ်ပၼ်းၶျီး ယၢင်ႇၵသိၵွၼ်ႁႃႉ မၼ်းၵေႃႈပဵၼ်ၵူၼ်းထႆးႁႃႉ ပဵၼ်လႂ်ၼႆၶႃႈၼေႃႈ။ ႁဝ်းၶႃႈၵေႃႈ တဵၵ်းႁႂ်ႈၸွမ်းႁႂ်ႈသွမ်ႇၼႆၵေႃႈ တဵၵ်းႁႂ်ႈၼႆၵေႃႈလႆႈၶႃႈၼေႃႈ။ ယဝ်ႉၵေႃႈ ထႅဝ်မၢႆ ဢၼ်ၼႆႉၶႃႈၼေႃႈ မၢႆၵမ်းသုတ်းၼႆႉတႄႉ ႁဝ်းၶႃႈမႃးသႂ်ႇမၢႆတႃႇထုၵ်ႇငိုၼ်းၼၼ်ႉၵေႃႈ ႁဝ်းၶႃႈသႂ်ႇဝႆႉဢၼ်တွင်းငၢႆႈငၢႆႈၶႃႈၼေႃႈ။ ပေႃးႁဝ်းၶႃႈထုၵ်ႇငိုၼ်းမႃး ႁဝ်းၶႃႈတေလႆႈတွင်းငၢႆႈၼၼ်ႉၼႆၶႃႈၼေႃႈ။ သႂ်ႇဝႆႉဢၼ်ႁဝ်းၶႃႈတွင်းငၢႆႈမၼ်းၼၼ်ႉၼႆၶႃႈၼေႃႈ။ သႂ်ႇဝႆႉတႃႇသီႇတူဝ်ၶႃႈၼေႃႈ။ ပေႃးသႂ်ႇဝႆႉတႃႇသီႇတူဝ်ယဝ်ႉၵေႃႈ ၶိတ်ႇမၢၼ်ႇၼႆႉၼႆၶႃႈၼေႃႈ။ ဢၼ်ပဵၼ်လွၵ်းၼႆႉ ၶိတ်ႇမၢၼ်ႇပၼ်ၼႆၶႃႈၼေႃႈ။ ပေႃးသႂ်ႇမၢႆၼႆႉၶႃႈၼေႃႈ သႂ်ႇသီႇတူဝ်ၼႆၵေႃႈ ႁဝ်းဝႃႈ ၼိုင်ႈ သွင် သၢမ် ၼႆၵေႃႈယဝ်ႉၶႃႈၼေႃႈ။ သီႇၼႆၶႃႈၼေႃႈ။ ႁဝ်းၶႃႈသႂ်ႇသီႇတူဝ်ၶႃႈၼေႃႈ။ ၼႆႉၶႃႈသႂ်ႇယဝ်ႉၶႃႈၼေႃႈ။ ၶႃႈတေဢမ်ႇသႂ်ႇၶႃႈၼေႃႈ။ ပေႃးဝႃႈတဵၵ်းၶိတ်ႇမၢၼ်ႇဝႆႉယဝ်ႉၵေႃႈ တဵၵ်းတၢင်းတႂ်ႈၼႆႉၶႃႈၼေႃႈ။ ယိုၼ်ယၼ်ၶႃႈၼေႃႈ ယိုၼ်ယၼ်ၵၢၼ် 6004 ၼႆႉၶႃႈၼေႃႈ။ ဢၼ်ၼႆႉၶႃႈၼေႃႈ ၸိူင်ႉတႆးၼႆႉၵေႃႈ ပဵၼ်ၶႅမ်ႉလႅပ်ႈၵႂႃႇၶႃႈၼေႃႈ။ ယဝ်ႉၵေႃႈ လႆႈၶႃႈၼေႃႈ။ ပေႃးဝႃႈ ၵေႃႈလႆႈၶႃႈၼေႃႈ ပဵၼ်လဵပ်ႈလွႆႉၶႃႈယဝ်ႉ။ ယဝ်ႉၵေႃႈ ပေႃးၶႃႈမႃးထွၼ်ငိုၼ်း ၶႃႈသမ်ႉတေထွၼ်ၼႆၶႃႈၼေႃႈ။ တႃႇမႆႉလၢႆးထွၼ်ငိုၼ်းမၼ်းၼႆၶႃႈၼေႃႈ။ ပေႃးၶႃႈထွၼ်ငိုၼ်း မိူၼ်ၼင်ႇဝႃႈ ငိုၼ်းတီႈၼႆႈၶႃႈ တဵမ် 100 ၶႃႈၼေႃႈ။ တဵမ် 100 ၼႆ 100 ပၢႆၸိူင်ႉၼႆၶႃႈၼေႃႈ။ ပေႃးတဵမ် 100 ပၢႆ 100 ၵေႃႈ ၶႃႈထုၵ်ႇလႆႈၶႃႈၼေႃႈ။ ၶႃႈတဵၵ်းထွၼ်ငိုၼ်းၼႆၶႃႈၼေႃႈ။ ထွၼ်ငိုၼ်းၼႆၶႃႈၼေႃႈ။ ၼႆၶႃႈၼေႃႈ။ ယဝ်ႉၵေႃႈ တီႈၼႆႈသႂ်ႇ ႁဝ်းၶႃႈတေထွၼ်ငိုၼ်းၵႃႈၼႆႉ ႁဝ်းၶႃႈတေထွၼ် 1 ၸွႆႉၼႆၵွၼ်ႇၶႃႈၼေႃႈ။ 1 ၸွႆႉ ဢၼ်ၼႆႉသမ်ႉသႂ်ႇမၢႆ ဢၼ်ႁဝ်းၶႃႈသႂ်ႇဝႆႉမိူဝ်ႈ ႁဝ်းဝႃႈသႂ်ႇဝႆႉ 1 2 3 4 ၼႆၵွၼ်ႇၶႃႈၼေႃႈ။ ၵေႃႈလႆႈၶႃႈၼေႃႈ။ ၵေႃႈသႂ်ႇမၢႆဢၼ်ၼၼ်ႉ ႁဝ်းၶႃႈၵေႃႈ တဵၵ်းတၢင်းတႂ်ႈၼႆႉၵေႃႈ ထွၼ်ငိုၼ်းၼႆၶႃႈၼေႃႈ။ ပေႃးထွၼ် 100 ၵေႃႈ တေၶဝ်ႈမႃး 90 ၶႃႈၼေႃႈ။ ဢၼ်ၼႆႉၶႃႈၼေႃႈ မႃး 95 ဝၢတ်ႇၼႆႉၼႃႇ ၶဝ်ႈၼုၵ်ႉ 6 ဝၢတ်ႇၶႃႈၼေႃႈ။ တေမႃးၶဝ်ႈမႃး 94 ဝၢတ်ႇၶႃႈၼေႃႈ။ ပေႃးဝႃႈၶႃႈထုၵ်ႇ 105 ဝၢတ်ႇၼႆၵေႃႈ ၶဝ်ႈ 99 ဝၢတ်ႇၼၼ်ႉၶႃႈၼေႃႈ။ ဢၼ်ၼႆႉၶႃႈၼေႃႈ ထွၼ်ငိုၼ်းၼႆႉၶႃႈၼေႃႈ။ ဢၼ်ၼၼ်ႉၵေႃႈ ငၢႆႈငၢႆႈၶႃႈၼေႃႈ။ ယဝ်ႉၵေႃႈ ပေႃးဝႃႈ ဢူၺ်းၵေႃႉၶဝ် ၶႂ်ႈလူင်းတိုၼ်းႁဵတ်း ၶႂ်ႈႁႂ်ႈမီးလၢႆးလႆႈၽိူမ်ႉထႅင်ႈၼႆၵေႃႈ လႆႈၼႆၶႃႈၼေႃႈ။ ယဝ်ႉၵေႃႈ မၼ်းတေမီး မိူဝ်ႈလဵဝ်ၼႆႉ ႁဝ်းၶႃႈႁဵတ်းၾရီးၼႆႉ ပဵၼ် VIP 0 ၶႃႈၼေႃႈ။ ပေႃး VIP 1 ၼႆၵေႃႈလႆႈ ႁဝ်းၶႃႈတေလႆႈႁဵတ်း 1 ဝၼ်းၼႆႉ ႁႃႈဢၼ်ၶႃႈၼေႃႈ။ ႁႃႈဢၼ်ၼႆႉၶႃႈၼေႃႈ ႁဝ်းတေလႆႈႁဵတ်းၼႆႉ ႁႃႈဢၼ်ၶႃႈၼေႃႈ။ ၼိုင်ႈၵၢၼ်ၼႆႉ ႁဝ်းၶႃႈလႆႈ 5 ဝၢတ်ႇၶႃႈၼေႃႈ။ ႁဝ်းလႆႈဝၼ်း 25 ဝၢတ်ႇၶႃႈၼေႃႈ။ ႁဝ်းလႆႈဝၼ်း 25 ဝၢတ်ႇၶႃႈၼေႃႈ။ ဝၼ်း 25 ဝၢတ်ႇ ပေႃး 4 ဝၼ်း 4 ဝၼ်း ႁဝ်းၶႃႈၵေႃႈ ထုၵ်ႇလႆႈၶႃႈၼေႃႈ။ ၼႆၶႃႈၼေႃႈ။ ပေႃးၶႂ်ႈလူင်းတိုၼ်းၼႆၵေႃႈ လႆႈၼႆၶႃႈၼေႃႈ။ လွင်ႈလူင်းတိုၼ်းၼၼ်ႉၼႆႉ ပေႃးဢူၺ်းၵေႃႉၶဝ် ၶႂ်ႈလူင်းၼႆၵေႃႈ ထၢမ်မႃးၵေႃႈလႆႈၼႆၶႃႈၼေႃႈ။ ၼႆၶႃႈၼေႃႈ။ ထၢမ်မႃးၼႂ်းၶွမ်ႇမႅၼ်ႉၵေႃႈလႆႈၶႃႈ။ ၵေႃႈတေၶိုၼ်းႁဵတ်းဝီႇတီႇဢူဝ်ႇ ႁႂ်ႈလူင်းပၼ်ၼႆၶႃႈၼေႃႈ။ ၼႆၶႃႈၼေႃႈ။ ပေႃးၶႃႈၶႂ်ႈလူင်းတိုၼ်းၵေႃႈ တဵၵ်းပိုတ်ႇၼႆၶႃႈၼေႃႈ။ ၼႆၶႃႈၼေႃႈ။ ၼႆၶႃႈၼႃႇ။ မၼ်းတေမီးတေႃႇထိုင် VIP 5 ၶႃႈၼေႃႈ။ ၼႆၶႃႈၼေႃႈ။ ပေႃးႁဝ်းၶႃႈပိုတ်ႇ VIP ၼႆႉ ႁဝ်းၶႃႈတေ VIP 1 ၼႆႉ 500 ၶႃႈၼေႃႈ။ 500 ၶႃႈၼေႃႈ။ 500 ႁဝ်းၶႃႈလႆႈဝၼ်း 25 ဝၢတ်ႇၶႃႈၼေႃႈ။ ဝၼ်း 25 ဝၢတ်ႇၶႃႈၼေႃႈ။ ဢၼ်ၼႆႉၶႃႈၼေႃႈ။ တဵၵ်းပိုတ်ႇၼႆၶႃႈၼေႃႈ။ ၼၼ်ႉၼႃႇ ႁဝ်းၶႃႈတေၵႂႃႇပိုတ်ႇၼႆႉ ႁဝ်းၶႃႈၵေႃႈတေလႆႈတိူမ်းငိုၼ်းၶႃႈၼေႃႈ။ ၼႆၶႃႈၼေႃႈ။ တဵၵ်းမႃးတီႈဢၼ်ၼႆႉ ႁဝ်းၵေႃႈတိူမ်းငိုၼ်းၼႆၶႃႈၼေႃႈ။ တိူမ်းငိုၼ်းၼႆၶႃႈၼေႃႈ။ ၶႃႈတိူမ်း 100 ၵေႃႈလႆႈ တိူမ်း 500 ၵေႃႈလႆႈၶႃႈၼေႃႈ။ ပေႃးတိူမ်း 500 ႁဝ်းၵေႃႈပိုတ်ႇ VIP ၼႆၶႃႈၼေႃႈ။ ပိုတ်ႇၼႆၵေႃႈ လူင်းတိုၼ်းၼႆၵေႃႈ ႁဵတ်းၼႆၶႃႈၼေႃႈ။ ပေႃးၶႂ်ႈလူင်းတိုၼ်း ပေႃးဢူၺ်းၵေႃႉၶဝ် ပႃးၸႂ်လူင်းတိုၼ်းၶႃႈၼေႃႈ။ ၶႃႈၼေႃႈ။ ယဝ်ႉၵေႃႈ ပေႃးဢူၺ်းၵေႃႉၶဝ်သႂ်ႇငိုၼ်းယဝ်ႉ ငိုၼ်းဢူၺ်းၵေႃႉၶဝ် မႃးထိုင်တီႈၼႆႈၶႃႈၼေႃႈ။ ယဝ်ႉၵေႃႈ မႃးတီႈၼႆႈၶႃႈၼေႃႈ။ မႃးတီႈၼႆႈၶႃႈၼေႃႈ။ ပိုတ်ႇၼႆႉၶႃႈၼေႃႈ။ တဵၵ်းပိုတ်ႇၼႆႉၶႃႈၼေႃႈ။ ယဝ်ႉၵေႃႈ တဵၵ်း VIP 1 ၼႆႉၶႃႈၼေႃႈ။ ယဝ်ႉၵေႃႈ ပိုတ်ႇၼႆႉၶႃႈၼေႃႈ။ ပေႃးဝႃႈ ပေႃးမၼ်းမီးၵေႃႈ မၼ်းၵေႃႈတေႁႂ်ႈပိုတ်ႇၼႆႉၶႃႈၼေႃႈ။ ဢၼ်ၼႆႉၶႃႈ ဢမ်ႇမီးၶႃႈၼေႃႈ။ ဢမ်ႇမီးငိုၼ်း ပႆႇလႆႈသႂ်ႇငိုၼ်းမၼ်းၶႃႈၼေႃႈ။ ပေႃးဝႃႈသႂ်ႇငိုၼ်းမၼ်းၼႆၵေႃႈ မၼ်းၵေႃႈတေပိုတ်ႇၶႃႈၼေႃႈ။ ႁဝ်းၶႃႈ ဢွၼ်တၢင်းသုတ်းၼႆႉ ႁဝ်းၶႃႈႁဵတ်းၾရီးၾရီး ဢွၼ်တၢင်းၶႃႈၼေႃႈ။ ပေႃးၾရီးၾရီး ႁဝ်းၶႃႈထုၵ်ႇငိုၼ်းလႆႈယဝ်ႉ ႁဝ်းၸင်ႇၶႂ်ႈလူင်းတိုၼ်းၵေႃႈလီယဝ်ႉၶႃႈၼေႃႈ။ ဢၼ်ၼႆႉၶႃႈၼေႃႈ။ ၶႃႈ တွၼ်ႈတႃႇဝၼ်းမိူဝ်ႈၼႆႉတႄႉ မီးၵႃႈၼႆႉၼိုင်ႈၼႆၶႃႈၼေႃႈ။ ပေႃးဢူၺ်းၵေႃႉၶဝ် ဢမ်ႇပွင်ႇၸႂ်ၼႆၵေႃႈ သွပ်ႇထၢမ်ၶဝ်ႈမႃးလႆႈ တီႈၼႂ်းၶွမ်ႇမႅၼ်ႉလႆႈၼႆၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ ယိၼ်းၸူမ်းၶွပ်ႈၸႂ် တီႈဢူၺ်းၵေႃႉၶဝ် ၶဝ်ႈမႃးပၼ်ႁႅင်းၶႃႈၼေႃႈ။ ၶႅၼ်းတေႃႈ ၽၢၵ်ႇဢူၺ်းၵေႃႉၶဝ် သႂ်ႇတိတ်းတၢမ်းပၼ် ၶွင်ႇယူႇထုပ်ႉၶႃႈၽွင်ႈၼႆၶႃႈၼေႃႈ။ သင်ဝႃႈၶႃႈမီးဝီႇတီႇဢူဝ်ႇမႂ်ႇမႂ်ႇၼႆၵေႃႈ တေမႃးလူင်းပၼ်ထႅင်ႈၼႆၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ။